ဟာဆိုရင်တဲ့ ဒီကမ္ဘာ့ဈေးကွက်မီတဲ့အတွက်ပေါ့နော် သူတို့ကမ္ဘာ့နည်းပညာနဲ့သူ ၸုမ်းလူလွမ်ပႂ်ႉတူၺ်း လွင်ႈၶုတ်းႁႄႈမိူင် ၼၢင်းယိင်းမူဝ်ႇလူဝ်ႇ သတ်းပၢင်သပ်းလႅင်းၸႅင်ႈၶၢဝ်ႇ ၼႂ်းၵဵင်းမႂ်ႇ ၸိုင်ႈထႆးပွတ်းႁွင်ႇ တီႈၼိုင်ႈ။ ၵဵဝ်ႇၵပ်းၵၢၼ်ၶုတ်းမိူင်ႁႄႈမေႃႇၶျီး ၼႂ်းၸႄႈတွၼ်ႈသွင်ၽႃ ၸႄႈမိူင်းယၢင်းလႅင် ပွတ်းၸၢၼ်း ပိုၼ်ႉတီႈမွၵ်ႈ 3000 ဢေႇၵႃႇ ႁိမ်းႁွမ်းဢွင်ႈတီႈၶုတ်းႁႄႈၼၼ်ႉ ႁဵတ်းႁႂ်ႈမီးလွင်ႈလိၼ်ၵူၼ်ႇႁိုၵ်းပင်း ၼမ်ႉတႃႇၸႂ်ႉတိုဝ်းဢမ်ႇလီ ႁဵတ်းႁႂ်ႈဢမ်ႇမီးၼမ်ႉၸႂ်ႉတိုဝ်း မီးလွင်ႈယႃႉလူႉၼမ်ႉလိၼ်ႁိၼ်ၽႃ ထိူၼ်ႇပႃႇမႆႉသေ တုမ်ႉယွၼ်ႈထိုင်ႁူဝ်ၵူၼ်း ၸူဝ်းယူႇၼႂ်းပိုၼ်ႉတီႈ 4500 ပၢႆ ၵမ်ႈၼမ်ၵိူဝ်းယမ်သႃႇသၼႃႇၶရိတ်ႉ။ လိူဝ်သေၼၼ်ႉ တၢင်းပဵၼ်လိူင်ႇ မိူၼ်ၼင်ႇတၢင်းပဵၼ်ပွတ်ႇ TB ၶႅၼ်ႇသႃႇ တွင်ႉၵႂႃႇတွင်ႉလူႉ တၢင်းပဵၼ်မဵဝ်းဢမ်ႇယၢမ်ႈပဵၼ်ယၢမ်ႈႁၼ်ၵေႃႈပဵၼ်မႃး။ သုမ်းတီႈလိၼ်ႁႆႈၼႃး ထူပ်းၺႃးတၢင်းယၢပ်ႇၽိုတ်ႇၼမ် တုမ်ႉတိူဝ်ႉထိုင်သၢႆၼမ်ႉမူဝ်ႇလူဝ်ႇ ဢၼ်လႆလတ်းၽၢၼ်ႇမေႃႇၶျီး ၶဝ်ႈသူႇမႄႈၼမ်ႉၶူင်းပႃး။ ကျပ် 10000 ဒီခါလေ 10000 ကျော်ရတယ်။ ဒါပေမဲ့ ဢၼ်ၺႃးလွင်ႈတုမ်ႉယွၼ်ႈၵမ်ႈၼမ် ပဵၼ်ၼၢင်းယိင်းၸိူဝ်းယူႇႁိမ်းၸမ်ထၢင်ၶုတ်းႁႄႈသေ လႆႈယဵၼ်းပဵၼ်ၵူၼ်းႁႃသႆႉၵဵပ်းႁႄႈၵိၼ်လဵင်ႉတွင်ႉ ပဵၼ်သင်ၺႃးသင် ထူပ်းၽေးၶဵၼ်တၢင်းယၢပ်ႇၽိုတ်ႇသင်မႃးၵေႃႈ ၶွမ်ႇပၼီႇၶုတ်းႁႄႈၶဝ် ဢမ်ႇဢဝ်ပုၼ်ႈၽွၼ်း။ ပြီးတော့ အများဖြင့် ဒီကလေး ၼေႃႇဢႃးမူဝ်ႇ ၽူႈသပ်းလႅင်းၸႅင်ႈၶၢဝ်ႇဝႃႈ ဢၼ်ယိပ်းၵမ်ႁဵတ်းသၢင်ႈယူႇမိူဝ်ႈလဵဝ် ပဵၼ်ၶွမ်ႇပၼီႇဢူးပၢႆႇ ၼေႇပျီႇတေႃႇ တင်းႁွင်ႈၵၢၼ်ၽွင်းလူင်ၽၢႆႇၶုတ်းႁႄႈမိူင် မၢႆ 2 ၼေႇပျီႇတေႃႇ ဢဝ်ၸိုဝ်ႈဢွၵ်ႇသဵင် ၶွမ်ႇပၼီႇၶုတ်းႁႄႈၸႄႈမိူင်းယၢင်းလႅင်။ ၽူႈယိပ်းၵုမ်းၵမ် ပဵၼ်ၽူႈမီးၸၼ်ႉသိုၵ်းမၢၼ်ႈၵဝ်ႇ ပဵၼ် ၼဢၽ ဢူးယေးထုၼ်းတိၼ်ႇ ၽွင်းတႅၼ်းပႃႇတီႇသၢင်ႇသီႈ USDP ၸႄႈဝဵင်းသွင်ၽႃ မိူင်းယၢင်းလႅင်။ သိုၵ်းမၢၼ်ႈသွင်တပ်ႉၵွင် ဢဝ်ႁူမ်ႇလူမ်ႈပၼ်လွင်ႈၶုတ်းႁႄႈၶဝ်။ ၼႂ်းလိၵ်ႈပိုၼ်ၶၢဝ်ႇလၢတ်ႈဝႃႈ ၵူၼ်းဝၢၼ်ႈသႄႇတူင်းၵူင်းလၢတ်ႈဝႃႈ ပေႃးယႃႉၸုတ်ႇမၢၵ်ႇႁိၼ်တႅၵ်ႇၸိုင် တုမ်ႉယွၼ်ႈထိုင်ႁိူၼ်းၵူၼ်းဝၢၼ်ႈ ပေႃးသၼ်ႇၶွၼ်းဝႆႉ။ သင်ဝႃႈတေၶႂၢၵ်ႈပိုၼ်ႉတီႈၶုတ်းႁႄႈထႅင်ႈၸိုင် တေသိုပ်ႇယူႇၵႂႃႇတီႈဝၢၼ်ႈၵဝ်ႇၵေႃႈ ၸၢင်ႈထူပ်းၽေးယႂ်ႇလူင်လႄႈ လွမ်မႆႈၸႂ်ၵူဝ်ႁႄၵၼ်။ ပူၼ်ႉမႃးမိူဝ်ႈပီၵၢႆၼၼ်ႉ ယွၼ်ႉလိၼ်ၵူၼ်ႇလႄႈ မီးၼၢင်းယိင်းၵေႃႉၼိုင်ႈ ယူႇတီႈႁိူၼ်းမၼ်းၼၢင်း လူမ်ႇလူင်းသေ ထုၵ်ႇလိၼ်ထူမ်ႈပႃးမၼ်းၼၢင်းၵႂႃႇ။ ၼေႃႇဢႃးမူဝ်ႇ ၸုမ်းၼၢင်းယိင်းမူဝ်ႇလူဝ်ႇလၢတ်ႈဝႃႈ လွင်ႈၶုတ်းႁႄႈလူင်ၼႆႉ တၵ်းလႆႈၵိုတ်းယိုတ်းၵႂႃႇၵမ်းလဵဝ် ပေႃးဢမ်ႇမီးလွင်ႈဢဝ်ႁူမ်ႇလူမ်ႈပဵၼ်တၢင်းၵၢၼ် ပိူဝ်ႈတႃႇၵႅတ်ႇၶႄႁႄႉၵင်ႈလႄႈ ပဵၼ်ၽွၼ်းလီတေႃႇၵူၼ်းမိူင်းၼႂ်းပိုၼ်ႉတီႈၸိုင် ႁဝ်းဢမ်ႇလူဝ်ႇလွင်ႈၶုတ်းႁႄႈၶုတ်းမိူင်သင်ၼႂ်းပိုၼ်ႉတီႈႁဝ်း။ ၼွၵ်ႈသေၼၼ်ႉ ၸုမ်းၼၢင်းယိင်းမူဝ်ႇလူဝ်ႇ တုၵ်းယွၼ်းပိူဝ်ႈတႃႇမူၼ်ႉမႄးပိူင်ငဝ်ႈပိုင်းမိူင်း တႃႇႁပ်ႉႁွင်းၵူၼ်းမိူင်းယၢင်းလႅင် ႁႂ်ႈပေႃးၸၢင်ႈမီးသုၼ်ႇလႆႈတႅပ်းတတ်း ၵႃႈၶၼ်ၶၢႆလွၵ်းၵၢတ်ႇလႄႈ လွင်ႈၸႂ်ႉတိုဝ်းၶူဝ်းတိုၼ်းသၽႃႇဝ ၼႂ်းမိူင်းၸဝ်ႈၵဝ်ႇၸိူဝ်းၼႆႉ။ မူဝ်ႇလူဝ်ႇ ပဵၼ်ၸိုဝ်ႈမႄႈၼမ်ႉၼႂ်းပိုၼ်ႉတီႈမေႃႇၶျီးမႄႈၼိုင်ႈ။ ၸုမ်းတူင်ႉၼိုင်တူင်ႇဝူင်းၵူၼ်းယၢင်းလႅင်သၢမ်ၸုမ်း၊ ၼိုင်ႈ ၵရၢၼ်ႇၼီႇ ဢႄးဝႃးၵရိၼ်း၊ သွင် ၵရၢၼ်ႇၼီႇ သူဝ်ႇသျႄႇ ဝႄႇလ်ၾႄး ဢႅၼ်ႇ တီႇဝႄႇလႅပ်ႉမႅၼ်ႉ သႅၼ်ႇတႃႇ၊ သၢမ် ၵရၢၼ်ႇၼီႇ ၼႄႇသျိၼ်ႇၼႄႇ ဝူဝ်းမႅၼ်ႉ ဢေႃးၵႃႇၼၢႆႇသႄးသျိၼ်း လႆႈႁူမ်ႈၵၼ်ဢဝ်ၸိုဝ်ႈမႄႈၼမ်ႉၼၼ်ႉမႃးၸႂ်ႉတိုဝ်း တႃႇၸုမ်းလူလွမ်ပႂ်ႉတူၺ်းလွင်ႈၶုတ်းႁႄႈမိူင် ၼၢင်းယိင်းမူဝ်ႇလူဝ်ႇ Molo Women Mining Watch Network။ ကျမတို့ လူထုတွေ အနေနဲ့ အခုလို